မၢင်ပွၵ်ႈမၢင်ၵမ်းၼႆႉ တႃႇၶႂ်ႈႁႃၽူဝ်ၶီယႃႈမႃးၼွၼ်းၸမ်ဢေႈ။ ဢူဝ်ႈ သၢဝ်ၵေႃႉၼႆႉ သမ်ႉဝႃႈၼၼ်။ ပေႃးဢမ်ႇယူႇလီၵေႃႈ ၼွၼ်းၵွတ်ႇဢႅင်ႁဝ်းဢိတ်း ဢၢပ်ႇဢုၼ်ႇၸႂ်ဢုၼ်ႇၶေႃးဢိတ်း။ ၸႂ်ၶီယႃႈၵေႃႈ ၵွတ်ႇဢုၼ်ႇယူႇသေ ဢမ်ႇတၢပ်ႈလူဝ်ႇဝႃႈ ၶီယႃႈၵေႃႈလႆႈယဝ်ႉ။ မိူဝ်ႈလဵဝ်ၼၼ်ႉ တႃႇၶႂ်ႈလႆႈၽူဝ်။ မီးဢေႃႈ ပေႃးၶႂ်ႈလႆႈတႄႉ မီးၼမ်ဢွၼ်ႇၼမ်ယဝ်ႉ။ ဢၼ်ၼႆႉ ၶႂ်ႈလႆႈၵေႃႈ ၽူဝ်ၼႆႉ။ ၶီယႃႈၵေႃႈဢဝ် ၶီလဝ်ႈၵေႃႈဢဝ် မိူဝ်ႈလဵဝ်ၼႆႉ။ ၶႂ်ႈလႆႈၶီယႃႈၵေႃႈလႆႈ ၶႂ်ႈလႆႈၶီလဝ်ႈၵေႃႈလႆႈ။ မိူၼ်တၢင်းႁၢင်ႈသဵတ်ႈၼႃႇ။ မိူဝ်ႈလဵဝ်မႃး မီးၵူၼ်းဢဝ်ၵၼ်ၼႆလႄႈ။ ၼၼ်ႉၼႃႇ သၢဝ်လဝ်ႈၼႆႉ မိူၼ်တၢင်းႁၢင်ႈၶႂ်ႈသဵတ်ႈလူး။ မိူဝ်ႈလဵဝ်တႄႉ သဵတ်ႈတၢင်းဢႃႈ။ ၶႅဝ်လူင်ၵႃႈ ၵူၼ်းၸၢႆးၼႆႉၵေႃႈ ဢဝ်မႃးႁဵတ်းၽူဝ် မိူဝ်ႈၸူဝ်ႈၶၢဝ်းၼၢဝ်ႁဵတ်းၼႆၵေႃႈဝႃႈ ၽွင်ႈယူႇလီၸိူင်ႉၼႆ။ ထၢမ်ပၼ်ၼႃႇၼႃႇ ဝႃႈၸူဝ်ႈၶၢဝ်းလႆႈ 300 ဝႃႈ ပေႃးၶၢင်ႈၶိုၼ်းလႆႈ 1,500 ၼႆ။ ဢႃႈ ယဝ်ႉ ၸႂ်ႈလႄႈၵေႃႈ ဝၢင်းမႃးၶိုၼ်းၼႃႇ။